ဢႃႈ မၼ်းဢႅပ်ႇလႆႈလွၵ်းဝႃႈၼႆ ၶဝ်ၵၼ်တိုၵ်ႉပၢၼ်လဵပ်ႈဝီႇၼေႃႈ။ တူၺ်းၼႃႈ တိုၵ်ႉပဵၼ်လုၵ်ႈဢွၼ်ႇလူး ပႆႇႁူႉသင်ၼႃႇ။ ယႃႇလႆႈသႂ်ႇယဝ်ႉ။ ဢူၺ်း ၼႆႉ ၼမ်ႉမၢၵ်ႇၼပ်ႉၵေႃႈ ဢဝ်တူၺ်း ပုင်ႇ ၸၢမ်ႇမၼ်းၼႃႇ။ မၼ်းတေၶိုတ်းၸွမ်းပႃးႁူၵ်းသုၵ်းတၢင်းႁဝ်းၼႆႉလႃႈ။ ၶၼ်လၢတ်ႈၼမ်ၶႃႈ။ တေႁႂ်ႈၽႂ်တေဢွၼ်တၢင်းၼႃႇ။ ပဵင်းႁဝ်းၵွၼ်ႇယူႇ။ ဢေႈ ၵူၼ်းသဵင်လီမၼ်းတေဢွၼ်တၢင်း တေဢွၼ်တၢင်း။ ဢေႃႈ ၸဝ်ႈသြႃႇလူင်ၶူင်ပဵင်း။ ဢေႈ သဵင်လီတႄႉ ၸဝ်ႈၼႆႉ။ ဢေႃႈ ၸဝ်ႈဢမၢတ်ႈလူင်တဵဝ်းၸဵဝ်း မီးလွင်ႈသင်ၵေႃႈ လၢတ်ႈလႆႈယူႇၶႃႈ။ တူဝ်ၶႃႈ တဵဝ်းၸဵဝ်းၼႆႉ တၢင်းႁူႉပႆႇၼမ် တၢင်းႁၼ်ပႆႇၵႂၢင်ႈ။ ႁဵတ်းၼႆၵေႃႈ။ ဢေႃႈ ငိၼ်းဝႃႈ မိူဝ်ႈၸဝ်ႈတိုၵ်ႉယူႇ တီႈဝၢၼ်ႈငူးလင်ၵၢင်ၼၼ်ႉ တႅၵ်ႇတူဝ်ၸဝ်ႈၵဝ်ႇ ပဵင်းၶွၼ်တုင်လႄႈ ၼၵ်းယေး။ ယိၼ်းဝႃႈၼၼ်။ ၸဝ်ႈလႆႈလၢတ်ႈ ၸိူင်ႉၼႆယူႇတႄႉတႄႉၶႃႈႁႃႉ။ ၸႂ်ႈတႄႉဢႃႈၼႃႇ။ တႄႉၶႃႈဢေႃႈ။ ႁိုဝ်။ ၼၼ်ႉၶႃႈ တႅၵ်ႇၼႄဢိတ်းဢွတ်းဢူၺ်း တီႈတႄႉမၼ်း ၵျႃႉၶႅၼ်ႇလိူဝ်သေၼၼ်ႉတႄႉတႄႉၶႃႈ။ ဢလေႇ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 ။ ငိၼ်းဝႃႈ လဝ်ႉပီႇလႆႈၵႂႃႇပၢင်းၸဝ်ႈပဵၼ်သၢမ်ပွၵ်ႈ။ ၽိူဝ်ႇလႆႈၸဝ်ႈမႃးယဝ်ႉ ပေႃးတၼ်းဝႃႈ ပႃမုင်းလႆႈလုၺ်းၼႂ်းၼမ်ႉပၢင်ႇလၢႆႇၼႆၶႃႈႁႃႉ။ ဝႃႈၼၼ်ၼႃႇ။ ၵမ်းၼၼ်ႉသမ်ႉ ၵႅမ်ၶိုင်သိမ်းဢဝ်တိူင်းလူင်ၵဵင်းၸိဝ်ႇဝႃႈၼႆ။ ၼေႃႈ။ ၵူၺ်းၵႃႈဝႃႈ မႃးထိုင်ဝၼ်းမိူဝ်ႈၼႆႉ ၵဵင်းၸိဝ်ႇ သမ်ႉၵႂႃႇတူၵ်းတီႈၼႂ်းမိုဝ်းၸူဝ်းသူဝ်။ ၸႂ်ႈ သဵင်လီတႄႉၸဝ်ႈၼႆႉ။ ၶႂ်ႈႁူႉဝႃႈ လွင်ႈၼႆႉ ၸဝ်ႈၶူင်ပဵင်းႁဝ်း ၶႂ်ႈဝႃႈ တေသပ်းလႅင်းၸိူင်ႉႁိုဝ်ၶႃႈဢေႈ။ ၶႂ်ႈႁူႉၵႃႈ။ ၼႂ်းသၢႆတႃၶႃႈၼႆႉ တႃႇတေတိုၵ်းဢဝ်ၵဵင်းၸိဝ်ႇၼၼ်ႉ ငၢႆႈငၢမ်းပေႃးတၼ်းၵူၺ်းၵွၵ်းပိူၵ်ႇ။ ယဝ်ႉ။ ၵူၺ်းၵႃႈ ၸဝ်ႈလဝ်ႉပီႇ မီးထမ်းတြႃးတဵမ်ထူၼ်ႈ ဢမ်ႇယွမ်းႁိမ်ဢဝ်မိူင်းပီႈၼွင်ႉၵၼ်ၶိုၼ်းၼႆလႄႈ လွင်ႈၼႆႉၸင်ႇပဵၼ်မႃး။ ဝႃႈၼၼ်ၼႃႇ။ လဝ်ႉၸွင်လုၵ်ႈဢွၼ်ႇတွၼ်ႈတႅၼ်း ထွမ်ႇၵႂၢမ်းဢႃမၼ်း ၸူဝ်းသူဝ်ၸင်ႇဢဝ်လႆႈ။ တေႃႈလဵဝ် ၶုၼ်ၶႃႈၼႆႉ မႃးယူႇတီႈၵၢင်ႁႄ မီးၽႅၼ်ၵၢၼ်ၶိုၵ်ႉၶႅမ်ႉ။ ဢၼ်ၼႆႉ ၵူၼ်းငိူဝ်ႈငႃႈၵႃႉယွႆႉၶဝ်ၼႆႉ ဢမ်ႇမူၼ်ႉၶိုတ်းလႆႈၶႃႈ။ ဢေႃႈ။ ဝႃႈၸႃႉ ၵႂၢမ်းလၢတ်ႈၸဝ်ႈလႄႈ တၢင်းႁဵတ်းၸဝ်ႈၼႆႉ မၼ်းသၢၼ်ၶတ်းၵၼ်ၶိုၼ်းဢေႈ။ ၸႃႉ။ ၸဝ်ႈဢဝ်တူဝ်တႅၵ်ႈၽူႈလူင်ႉလႅၼ်ႇမိူဝ်ႈၵူႈပွၵ်ႈ။ ၸဝ်ႈၶွၼ်တူင်ၼႆႉ ၸွႆႈၸီးႁုၼ်ႉၵူင်းၶိုၼ်ႈပဵၼ်ယႂ်ႇ။ ၼၵ်းဢေႇၸွႆႈတိူင်းဢေႈဢၼ်ဢူၼ်ႈဢွၼ်ႇ ၵိုၵ်းတိူင်းသီး ဢၼ်မီးႁႅင်းသိုၵ်းပဵၼ် 700,000။ ၸႂ်ႈ ၸႂ်ႈ။ ၶႃသွင်ၸဝ်ႈၼႆႉ ပဵၼ်ၽူႈၵတ်ႉၶႅၼ်ႇလူင်ႉလႅၼ်ႇၵိုၵ်းပိုၼ်းၶႃႈဢေႃႈ။ ၸႂ်ႈထႅင်ႈ ၸႂ်ႈထႅင်ႈ ၸႂ်ႈ။ ၵူၺ်းၵႃႈ လဝ်ႉပီႇ မိူဝ်ႈပႆႇလႆႈၸဝ်ႈမႃးၸွႆႈၼၼ်ႉ ယင်းလႆႈဢုပ်ႉပိူင်ႇဝၢၼ်ႈမိူင်းႁေ ပဵၼ်ၶုၼ်တိပ်းၶုၼ်တွပ်ႇဢွၼ်ႇလႆႈယူႇ။ ၸႂ်ႈထႅင်ႈ။ ၵူၺ်းၵႃႈ ဝၢႆးပၢႆဝၢႆးမႃးၼႆႉ ၽိူဝ်ႇၸဝ်ႈၵႂႃႇႁဵတ်းတီႈၵိူဝ်းၵုမ်မၼ်းၼႆ ၸူဝ်းသူပေႃႇမႃးဢိတ်းၵူၺ်းၵေႃႈ ပၢႆႁၢင်သမ်ႉပေႃးၶိတ်း တီႈၼွၼ်းသမ်ႉပေႃးဢမ်ႇမီးႁိုဝ်။ ၵူၼ်းသဵင်လီၼႆႉ လၢတ်ႈၸိူင်ႉႁိုဝ်ၵေႃႈ ၸိုဝ်ႈၸႂ်ႈၼႃႇ။ ၵႂႃႇသိမ်းဢေႇ သုမ်းဢူၼ်ႈသေ လႅဝ်ၽႅဝ်ပၢႆႈၵႂႃႇႁေၶဝ်ႈ တီႈသွၼ်ႈႁူဝ်ၼွၼ်းၵူၺ်းၵေႃႈ သမ်ႉပေႃးဢမ်ႇၶႂ်ႈမီးယဝ်ႉၼႃႇၼၼ်ႉ။ လၢတ်ႈၶႅၼ်ႇတေႃႇၸႂ်ထႅင်ႈ။ ၸွင်ႇႁၼ်ၶႃႈႁိုဝ် ဝၢႆးသေလဝ်ႉပီႇလႆႈၸဝ်ႈမႃးၸွႆႈၼႆႉ ဢူၼ်ႈပင်းလူႉလႅဝ်သဵင်ႈမူတ်း ဢမ်ႇၸႂ်ႈၶႃႈႁိုဝ်။ ၸႂ်ႈထႅင်ႈ ၸႂ်ႈထႅင်ႈ။ ဢေႃႈ ဝႃႈလႃႈၵေႃႈ သိုပ်ႇထႅင်ႈ သိုပ်ႇထႅင်ႈ။ ၶွၼ်တူင်လႄႈ ငၵ်းဢေႇၼႆႉ ၶႃသွင်ၸဝ်ႈ ငိူဝ်ႈၸိူင်ႉၼႆၶႃႈႁႃႉ။ ယဝ်ႉၵေႃႈ ၵူၼ်းငိူဝ်ႈငိူဝ်ႈၸိူင်ႉၶႃၼႆႉ ပဵၼ်ၵူၼ်းဝႃႈသိုဝ်ႈလၢတ်ႈသိုဝ်ႈၸိူင်ႉၼႆၶႃႈယဝ်ႉ။ ယုမ်ႇဝႃႈ ၸဝ်ႈတေဢမ်ႇၸႂ်လမ်ၶႃႈၼႃႈ။ ဝႃႈပိူၼ်ႈဝႃႈၶိုၼ်ႈၶိုၼ်ႈမႃး။ ပႂ်ႉထွမ်ႇ ပႂ်ႉထွမ်ႇ။ ၶူးဝႆႉဢွၼ်တၢင်းၵွၼ်ႇ ၵူၼ်းၼႃႈႁႅင်ႈ။ ပၢႆးဝူၼ်ႉၶုၼ်ၵႃလူၼ်ႇၼႆႉ ဢၼ်ၼႆႉ တိူၵ်ႈလိူၼ်ၶဝ် ဢမ်ႇႁူႉၶိုတ်းတၼ်းလႆႈၶႃႈ။ ၸဵပ်းၸႃႉ။ ၶႂ်ႈမႃးႁိုင်ႁူၺ်း။ မိူဝ်ႈၶႃႈတိုၵ်ႉႁဵတ်းၼႃးယူႇတီႈလူင်တူင်ၼၼ်ႉ ပေႃးမီးၵူၼ်းပဵၼ်ၸမ်တၢႆမႃးၸူးၶႃႈယႃႇ ၶႃႈတေၸႂ်ႉႁႂ်ႈပီႈၼွင်ႉမၼ်း ဢဝ်ၼမ်ႉၶဝ်ႈတူမ်ႈတၢင်ၸၢင်ပွၼ်ႈပၼ် ဝႃႈၼၼ် လႄႈ ၵိၼ်ပၼ်ယႃႈၶိုဝ်ႇ ဢၼ်ဢမ်ႇပေႃးတိူဝ်ႉႁႅင်း ပႂ်ႉႁႂ်ႈလၵ်ႉၶၼႃႇတူဝ်ၶိင်း မီးႁႅင်းၸင်ႇၶၢမ်ႇတူဝ်မႃးသေ ၸင်ႇတေၸႂ်ႉႁႂ်ႈၵိၼ်ၼိူဝ်ႉ လႄႈ ပၼ်ၵိၼ်ယႃႈဢၼ်မီးႁႅင်းၸၼ်ႉသုင်မႃးၵမ်းဢိတ်း။ ဝႃႈဝီႈလူင်းၵႂႃႇ ၽႂ်ၵေႃႈမႃးဝႃႈ။ ပေႃးဢမ်ႇၸႂ်ႈၸိူင်ႉၼၼ် ႁႅင်းၸင်ႇၶၢမ်ႇတူဝ်ပႆႇမီး တိုင်ႉၵၢင်ႉဢဝ်ယႃႈႁႅင်းလူင်ပၼ်ၵိၼ် ယိူင်းဢၢၼ်းၶႂ်ႈၸွႆႈထႅမ် ၵူၺ်းၵႃႈမိူၼ်တၢင်းဢဝ်တၢႆ။ ၸဝ်ႈဢၢဝ်ၶုၼ်ႁေႃၶမ်းလဝ်ႉပီႇၼႆႉ သုမ်းသိုၵ်းၸူဝ်းသူဝ်မႃးတီႈလီႉလမ် မႃးယူႇၸွမ်းၸဝ်ႈလဝ်ႉပဵဝ်း မီးႁႅင်းသိုၵ်း 3000 သမ်ႉပၢႆမီးၶုၼ်သိုၵ်းသၢမ်ၵေႃႉၵူၺ်း။ ၼႆႉယဝ်ႉ မိူၼ်ၵူၼ်းၸပ်းတၢင်းပဵၼ်ၸမ်တၢႆ။ ဢၼ်ၼၼ်ႉတႄႉ ၸႂ်ႈ ၸႂ်ႈ ၸႂ်ႈ။ သိၼ်ဢေႇမိူင်းလဵၵ်ႉ ႁူဝ်ႉၵေႃႈတႅမ်ႇ ႁွင်ႈၶူးမိူင်းၵေႃႈတိုၼ်ႈ ႁႅင်းသိုၵ်းၵေႃႈသမ်ႉဢေႇ ဝၢၼ်ႈမိူင်းသမ်ႉလဵၵ်ႉလဵၵ်ႉဢွၼ်ႇၸိူင်ႉၼၼ်။ သိုၵ်းႁၢၼ်သမ်ႉပၢႆဢမ်ႇလႆႈသွၼ်ၵၢၼ် ၶဝ်ႈၼမ်ႉတၢင်းၵိၼ်ၵေႃႈ ၵုမ်ႇလႆႈမွၵ်ႈလၢႆလိူၼ်ၵူၺ်း။ ၵူၺ်းၵႃႈ လၢတ်ႈတိၵ်းတိၵ်းၼေႃႈ။ ၸုတ်ႇၽဝ်ၵုၼ်ပူၵ်းပွင် ၼမ်ႉထူမ်ႈတီႈပေႇႁူဝ် ႁဵတ်းႁႂ်ႈၶုၼ်သိုၵ်းလူင်ၸိူင်ႉၼင်ႇ ႁႄႁူဝ်တုၼ်ႉလႄႈ ၸူဝ်းယိၼ် လႅၼ်ႈပၢႆႈႁၢင်ပွၵ်ႈၶိတ်း။ ဢဝ်မႃး ႁႄႉ။ ၶႃႈဝႃႈတႄႉ ၶွၼ်တူင်လႄႈ ငၵ်းယေႇ ႁဵတ်းပၢင်တိုၵ်းၵေႃႈ တေႃႇတေဢမ်ႇလိူဝ်ၵၼ်ၼႆၶႃႈ။ ဢဝ်ဝႃႈ ၸႂ်ႈၼႆ တွၼ်ႈတႃႇလွင်ႈဢၼ်သုမ်းသိုၵ်းတီႈတူင်ႇယွင်ႇၼၼ်ႉတႄႉ ၵွပ်ႈပိူဝ်ႈမီးၵူၼ်းမိူင်း လုၵ်ႈဢွၼ်ႇလႄႈ ၵူၼ်းထဝ်ႈ ဢၢၼ်ႇႁူဝ်သႅၼ်။ ၸဝ်ႈလဝ်ႉပီႇသမ်ႉ ဢမ်ႇယွမ်းပွႆႇပႅတ်ႈၵူၼ်းမိူင်းလႄႈ ၸင်ႇႁဵတ်းႁႂ်ႈဢွၵ်ႇၶၢဝ်းတၢင်းထိူင်း။ ဢမ်ႇၼႅတ်ႈၵႂႃႇတိုၵ်းၵၢင်းလဵင် ဢမ်ႇပွႆႇပႅတ်ႈၵူၼ်းမိူင်း။ ဢေႃႈ ၼႆႉႁဵတ်းၸိုဝ်ႈဝႃႈ ၽူႈမီးထမ်းတြႃးၸႅတ်ႈၸၢင်ႇယဝ်ႉႁေႃႈ။ ဢလုၵ်ႉၵုၵ်ႉ ထွၼ်တႄႉ။ ၼမ်ႉၼမ်ၼမ်ႉပေႉၾႆး ၵူၺ်းၵႃႈပေႉလႄႈသုမ်းၼႆႉ ပဵၼ်လွင်ႈထမ်ႇမတႃႇ။ ပၢၼ်ႁၢၼ်ႉၵူဝ်းၸူဝ်းၼၼ်ႉၵေႃႈ သုမ်းႁၢင်ႈဢီမႃးပဵၼ်တႃႇလၢႆပွၵ်ႈ ၵူၺ်းၵႃႈလိုၼ်းသုတ်းယဝ်ႉ လႆႈဢုပ်ႉပိူင်ႇၽႅၼ်ႇလိၼ်ဝၢၼ်ႈမိူင်း။ ဢဝ်လႄႈၸဝ်ႈၵမ်းၼႆႉ။ ဢၼ်ၼႆႉၸွင်ႇဢမ်ႇၸႂ်ႈၽႅၼ်ၵၢၼ်ၶိူဝ်းၶုၼ်ႁၢၼ်ႉၶႃႈႁိုဝ်။ ဢဝ်လႄႈၸဝ်ႈၵမ်းၼႆႉ။ လွင်ႈၸိူဝ်ႉၸၢတ်ႈဝၢၼ်ႈမိူင်း လွင်ႈၶိူဝ်းၶုၼ် တေလႆႈပိုင်ႈဢိင်ၽူႈလွင်ႉလႅၼ်ႇၵတ်ႉၶႅၼ်ႇ တေၵုမ်ႇမႃးထွမ်ႇ ၵႂၢမ်းၵူၼ်းၸိူဝ်းဢၼ်သၢၼ်မိုဝ်းယွင်ႈၵူၼ်းၸဝ်ႈၵဝ်ႇ ၸဝ်ႈပၢႆးမိူင်းၼမ်ႉလၢႆးၽူင်ႉ ဢမ်ႇၼၼ် ၵူၼ်းယွင်ႈၵူၼ်းၸဝ်ႈၵဝ်ႇသေယဝ်ႉ တဵၵ်းတဵင်ပိူၼ်ႈ ၸိူဝ်းဢၼ်ၵုမ်ႇယွင်ႈၵၼ်ၼႂ်းပၢင်လဝ်ႈဝႃႈ ပဵၼ်ၵူၼ်းၵတ်ႉၵူၼ်းၶႅၼ်ႇ ၵူၺ်းၵႃႈ ပေႃးၵမ်းတူၵ်းၵိၼ်းမႃး ၸိူဝ်းဢၼ်ဝႃႈၼႆႉ ဢမ်ႇမီးၽႅၼ်ၵၢၼ်ၵႄႈလိတ်ႈသေၵေႃႉ။ ၸဝ်ႈၵေႃႉႁႃႉၵေႃႈပႃး။ ပေႃးပႂ်ႉၸႂ်ယႂ်ႇ ၵူၼ်းၸိူင်ႉၼႆၼႆ လေႃးၵလူင်တေတဵၵ်းတွင်ႉသေၶူဝ် ထၢၼ်ႈၵေႃႈဢမ်ႇထၢတ်ႇၶႃႈဢေႃႈ။ ယႃႇၶျေႃႉ။ ၸူဝ်းသူဢဝ်ႁႅင်းသိုၵ်း 1 လၢၼ်ႉ မႃးဢိူၼ်ႈၸမ်လႅၼ်လိၼ်ၵၢင်းႁႄးယူႇ။ ႁဵတ်းၼႆၵႂႃႇ။ ယွၼ်းထၢမ်ၸဝ်ႈၶုၼ်ပဵင်းႁဝ်း ၵပ်းၵၢႆႇလူၺ်ႈဢႃႇၼႃႇၵၢတ်ႈၸဝ်ႈၵဝ်ႇၼၼ်ႉ တေဢၢၼ်းၵႄႈလိတ်ႈၸိူင်ႉႁိုဝ်ၶႃႈဢေႃႈ။ ၸႂ်ႈ ၸႂ်ႈ ၸႂ်ႈ။ သပ်းလႅင်းပၼ်ဢိတ်းၼႆႉ ၸွင်ႇလႆႈၵႄႈလႆႈၼႆႉ။ ၶႂ်ႈႁူႉၼႃႇ။ သိုၵ်းၸူဝ်းသူၼႆႉ ပဵၼ်ၵူၼ်းယွမ်းသိုၵ်း ဢၼ်တဵၵ်းၸႂ်ႉဢဝ်မႃးတီႈဢူၼ်ႈသဵဝ်ႈလႄႈ လဝ်ႈပဵဝ်ၵူၺ်း။ မီးပဵၼ်လၢၼ်ႉၵေႃႈ မႃးလီၵူဝ်သေဢိတ်းၶႃႈ။ ဢိူဝ်ႈ သုမ်းသိုၵ်းတီႈတူင်ႇယွင်ႇ ၸႂ်ႈ။ ပၢႆးမိူဝ်းမူၵ်းႁေၶဝ် ၸႂ်ႈ။ တီႈမုင်းႁူဝ်ၵူၺ်းၵေႃႈ သမ်ႉပေႃးဢမ်ႇၶႂ်ႈမီးဢမ်ႇၸႂ်ႈ။ ၸႂ်ႈ။ ဢၼ်မႃးၸူးႁဝ်းၼႆႉၵေႃႈ ဢၼ်ၶႂ်ႈမႃးယွၼ်းတၢင်းၸွႆႈထႅမ်။ ၸႂ်ႈ။ သမ်ႉဝႃႈဢမ်ႇၵူဝ်ပိူၼ်ႈႁိုဝ်။ ၸႂ်ႈ။ ၼႆႉပိူၼ်ႈႁွင်ႉဝႃႈ ၵူၼ်းပႅတ်ႉလႅၼ်ၼႃႇ။ ၸႂ်ႈ ၸႂ်ႈ။